ဢူဝ်ႇၶေႇၶႃႈ မႂ်ႇသုင်ၵၼ်တေႃႇၶႃႈ မၢႆ 41 41 ယဝ်ႉဢႃႈ 41 ၶႃႈ။ ဢၼ်ၶႃႈဝႃႈ ၶႂ်ႈဢွၼ်မႃးပိုတ်ႇၼႆႉၼႃႇ ၼႆႉဝၢင်းဢဝ်ဢႃႈ ၶတ်းသိၼ်ႇ တႃလၢႆး။ လုၵ်ႈၵမ်ႇၽႃႇၼႆႉ ပၼ်ႇဢႃႇပၼ်ႇမႃးၵေႃႈယဝ်ႉဝႃႈ ဢၼ်ပဵၼ်ႁေႃပထၢၼ်းၽွၼ်းၼႆႉ မၼ်းတေဢဝ်တင်းႁူဝ်ႁဵတ်းတင်းတိၼ် ဢဝ်တင်းတိၼ်ႁဵတ်းတင်းႁူဝ်ၼႃႇ ၼၼ်ႉလူး ၼၼ်ႉလူး လိပ်ႉဢၼ်ၶႃႈၶိုၼ်ႈဢႃႇ မိူဝ်ႈၵႆႈ ယဝ်ႉၼႆႉ မီးလိပ်ႉဢႃႇ။ ႁၢင်ႈၾႆးဝႆႉၵေႃႈ ပဵၼ်မိုဝ်း မီးမိုဝ်းလူင်းမႃးၼၼ်ႉ လူး ၵေႃႈမီးၽၢင်ၼေႃႈ။ တေမႃးၺႃး သႄႇလူႇဝိတ်ႉ ထႅင်ႈၵေႃႉတူင်ႇ ပုၼ်ႉလူး ယိုဝ်းၸၢၵ်ႇၽႃႇသႂ်ႇပုၼ်ႉၼႆႉ တဵမ်တဵမ်တိၼ်။ ၵမ်း ပႆႇၶႃႈ ထိုင်တူင်ႇ လႆႈၺႃးၵိၼ်ၼေႃႈ။ တၢင်းဢၼ်လႂ်ဝႃႈ။ ပၢပ်ႇ ၶႃႈၸႂ်ႉၶူင်းယၢင်ႇလူၼ်ႉ ဢဝ်ပပ်ႉၼႃႈ မိူဝ်ႈၵႆႈမႃးသႂ်ႇလႆႈ ပပ်ႉ ပင် သၵ်းၶေႃး ဢၢႆႈသႄႇလူႇဝိတ်ႉ ၸၢင်ႈၵမ်းလူး။ လူင်းတူၵ်းၵႂႃႇတၢႆယဝ်ႉၼႃႇ မီးၼႃႇ။ ႁၢႆတူဝ်ၵႂႃႇပႅတ်ႈထႅင်ႈယဝ်ႉဢႃႈ ၵူဝ်။ ႁိူၺ်း တၢင်းၼၼ်ႉမီးၶွင် ၵႂႃႇၵဵပ်းၶွင်ၵွၼ်ႇ ၵဵပ်းၵူႈမဵဝ်း ပေႃးၶႃႈႁၼ်လႆႈ။ မႃးႁူဝ် ဢၢႆႈသႄႇလူႇဝိတ်ႉလူးၼႃႇ။ ဢၢႆႈလီလီၼႃႇ ၵမ်းတူၵ်းတၢႆၵမ်း။ ဢူၺ်း တီႈၼၼ်ႈၵေႃႈမီး ၶွင်မိုဝ်းမႃးၵႆႈယဝ်ႉ။ ႁိၼ်ရႄႈသီၶၢဝ် ႁူဝ်ၼၵ်းၼၵ်းၵႂႃႇဝႃႈ။ လႆႈသႂ်ႇဢၼ်ၼၼ်ႉလူးၼေႃႈ။ ၵမ်းလႆႈသႂ်ႇၶိူင်ႈလၢင်းၵၼ်ၵႂၢမ်းၼၵ်းလူး ၼၵ်းၼႆ။ ဢူဝ်ႇၶေႇ ဢဝ်ၶေႃႈမိုဝ်းဢွၵ်ႇ ပေႃးၼၵ်းဢဝ်ဢႃႈ။ ဢၢႆႈသႄႇလူႇဝိတ်ႉ လဵပ်ႈလွႆႉ။ ယိူၵ်ႈယဵၼ် ဢူဝ်ႈ ၵႃႇထႃႇယင်းဝႃႈ ၵႃႇထႃႇယိူၵ်ႈယဵၼ်ယူႇ။ ပၢပ်ႇ ဝႅၼ်ၶီႇမိုဝ်း ၶီႇမိုဝ်းၸႃႉ ႁေႃႈ တၢင်းၵႂႃႇလႂ်ၵေႃႈ ဝႃႈ ၶိုၼ်ႈတီႈလိပ်ႉလႄႈ တၢင်းတႂ်ႈဢိူဝ်ႈ။ ႁႃၶွင်ဢႃႈ ပေႃးဢမ်ႇမီးၶွင် ဢဝ်လူင်းၵႂႃႇ လူင်းၵႂႃႇလီလီ။ ဢူၺ်း ဢူၺ်း ႁိူဝ်ႉ ႁႃႉ ႁိူဝ်ႉ လႅၼ်ႈမႂ်ႇ ဢူၺ်း ၵၢၼ်မႃးၵႆ။ ลูกโลกเอ๋ย จงถ่ายทอดให้คนรุ่นหลังได้รู้ จงปกปิด ဢၢၼ်ႇၶိုတ်း ဢၢၼ်ႇၶိုတ်းၵေႃႈဢၢၼ်ႇၼႃႇ။ လႆႈဢႃႇ မၢင်ဢၢႆႈ သႄႇလူႇဝိတ်ႉ မႂ်ႇယဝ်ႉႁမ်ႉ။ ၶူင်းႁႅင်ႇလုၼ်း ၸႂ်ထႅင်ႈ ပၢပ်ႇ ပေႃးၼႃႇ မၢင်မႂ်ႇဢဝ်ၼႃႇ ဢၢႆႈသႄႇလူႇဝိတ်ႉ ၶၢမ်ႈမၢင် ယႃႇၵိူတ်ႇထႅင်ႈဢဝ်ၼႃႇ ယွၼ်းလႃႈ။ ႁဵင်ဝႃႈ တႆးၵေႃႉၶဝ်လူင်းလီလီၵေႃႈ တၢႆတၢင်းပႆၼႆႁဝ်း။ တႆးၵေႃႉၶဝ်လဵၼ်ႈၵႂႃႇ ၸွမ်းတူၵ်းလႆႈ ပေႃးၵႂႃႇထိုင်လႂ်ယဝ်ႉၼႆ ဝႃႈထိုင်ပၢႆပုၼ်ႉဢဝ်ယဝ်ႉ။ ၵႂႃႇထိုင်ပၢႆႁေႃၶွႆးပုၼ်ႉဢဝ်ယဝ်ႉ တႆးၵေႃႉၶဝ်တူၵ်းမိူၼ်ၶႃႈၼႃႇ။ ဢူၺ်း ယႃႇမႃးယုင်ႈၵပ်းၵဝ်။ ဢဝ်မႂ်ႇလီ။ ဢိူဝ်ႈ ၵႃႈၼၼ်ႉၵေႃႈလႄႈ ဢူဝ်ႈ။ ဢိူဝ်ႈ ထႅင်ႈ လူင်းဢႃႈ ထႅင်ႈသိုဝ်ႉ။ ဢေႈ မီးဢၢႆႇထႅမ်မၼ်းၵဵပ်းဝႆႉ။ တပ်းတၢၵ်ႇႁႅင်ႈၵၼ် ႁႄႉသၢၵ်ႈသိတ်ႉ ႁႄႉထၢတ်ႈသၢၵ်ႈသိတ်ႉ။ ဢိူဝ်ႈ ၶွင်ၵိၵ်းၵွၵ်း ၶွင်ၵိၵ်းၵွၵ်းလိူဝ် ပႃးပၼ်မၼ်း ပဵၼ်လိပ်းလူင်းဢဝ် ၵႃႈၼင်ႇပဵၼ်ၶိုၼ်ႈၼၼ်ႉၼႃႇ ၵႃႈၼင်ႇ မိူၼ်ယၢင်ႇႁဝ်းဝၢႆႇႁူဝ် ႁဝ်းဝၢႆႇလူင်းလူး။ တူၺ်းဢဝ်ၵေႃႈ ၵၢင်တႃလၢႆးၼႃႇ။ ဢေႃႈ ပထၢၼ်းၽွၼ်းၵၢပ်ႈႁူဝ်။ ဢူဝ်းႁူဝ်း။ ၺႃးပွတ်းထႅင်ႈယဝ်ႉဝႃႈ၊ ၺႃးဢၢႆႈပီႈယဝ်ႉႁမ်ႉ။ ၺႃးဢၢႆႈပီႈလႆႈသူၺ်ႇဢႃႈ၊ ဢၢႆႈပီႈလႄႈ ၶႅၼ်ႇၼၼ်ႉ ၼႅပ်ႈၸႂ်ဝႃႈ။ ပပ်ႉဝႆႉၵွၼ်ႇၼႃႇဝႃႈ၊ ဢဝ်ဝႆႉဝၢင်းၸႂ်။ ပေႃးဢမ်ႇၸႂ်ႈတီႈၼႆႈၵေႃႈ ပဵၼ်ထႅင်ႈတီႈၼိုင်ႈၼႃႇ ၺႃးဢၢႆႈပီႈ။ ဢူဝ်းႁူဝ်း ၸႂ်ႈတႄႉ ႁူဝ်မႃးပုၼ်ႉၼႆႉ။ ပိုင်ႈ ဢၢႆႈပီးၸႂ်ႉထၢတ်ႈ ဢၢႆႈပီးၸႂ်ႉၽလင်းမိုတ်ႈဢႃႈ ၽလင်းႁႅင်ႇၶႂၢမ်းမိုတ်ႈဢႃႈ။ ၺႃးၶႃႈပီး ပၢပ်ႈ။ ပဵၼ်ႁိုဝ်လႃႇ ႁႃး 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 ဢူဝ်းဢူဝ်း ဢူဝ်း ဢူဝ်း လူင်းမႃး။ တၢႆ ၵႃႈၼၼ်ႉၵေႃႈလႆႈ ဢူဝ်ႇၶေႇ လႆႈသိူဝ်မႃး လႆႈသိူဝ်ၶူင်းမႃး။ ၶႂ်ႈႁၼ်ဝႃႈ မႃးၶႃႈ သႂ်ႇၼႄႇ ၼၼ်ႉၼႃႇ မၼ်းဢႅပ်ႇၼၵ်းၼႃႇ မၼ်းဢႅပ်ႇသႂ်ႇလႆႈတႄႉ။ လႄႈပဵၼ်ၶႅၼ်ဝႃႈ ၼႆႉၵေႃႈ ႁၢင်ႈၵေႃႈပဵၼ်လႆႈႁူၼ်ႉၼႆယဝ်ႉ။ ၼၵ်းလိူဝ် ဢူဝ်းႁူဝ်း ၼႃႈၵဵတ်ႇၵိူၼ်း။ ၼၵ်းဢဝ်လၢပ်ႇဢွၵ်ႇဢႃႈ ၼၵ်းလၢပ်ႇဝႆႉ။ ႁိၼ်ပူဝ်ႇရၢၼ်ႇသထၢၼ်။ ၶူးဢၢႆႈၼႆႉၵေႃႈ မိူၼ်ဢၢႆႈ မိူၼ်ႁွႆဝႆႉ မိူၼ်ပိူၵ်ႇႁွႆဝႆႉ။ တၢင်းၼႃႈ မိူၼ်ၼႃႈၵူၼ်းဝႆႉ။ မိူၼ်ၼႃႈၵူၼ်းၼႃႈလိင်းဝႆႉၼၼ်ႉတႄႉတႄႉ ၼႃႈၵဵတ်ႇလိူဝ်။ ႁၢင်ႈလီယၢင်ႇၼႃႇ ဢဝ်ဢွႆႇလႃႈၶႃႈဝႃႈလႄႈ။ ၵေႃႈၵႂႃႇလႆႈဢၼ်ႁၢင်ႈလီ လႆႈဢႃႈ။ ဢီးယူႇ ဢၼ်ၵႂႃႇလႅၵ်ႈၽွၼ်းလႃႈတၢၼ်းၵေႃႈ ၶႃႈပႆႇလႆႈဢွၼ်ၵၢဝ်ၼႃႇၶႃႈ ပေႃးဝႃႈပၢပ်ႇပွတ်းလႃႈတၢၼ်းမႃး ၵမ်းၵမ်းၵၢဝ်ၵႃႈ ယဝ်ႉၼႆ ဢွင်ႇၵႆႈၵၢဝ်ၵႃႈ ၵၢဝ်ဢိူဝ်ႈ ၵႆႈမိူဝ်းလၢတ်ႈတေႃႇလူဝ်းၸေးထႅင်ႈ တႃၶမ်းသၢပ်ႇ မရၼႃႇ။ ဢူဝ်ႈ ၼႆႉယဝ်ႉတေႃႈ ပဵၼ်လၢင်ႉၼၼ်ႉၼႃႇ လၢင်ႉမႄႈမူတ်းလႅၼ်ၼီႉဢႃႈ။ မႄႈမူတ်းလႅၼ်ၼီႉ ဝႃႈယူႇတီႈလၢင်ႉ ၼႆႉယဝ်ႉပဵၼ်လၢင်ႉမႄႈမူတ်းလႅၼ်ၼီႉ။ ဢူဝ်ႈ မူတ်းၼႆႉဢွင်ႇဢႃႈ မႆႈၵဵမ်းဢွင်ႇ။ မႃး ယွၼ်ႉမႃးငွၵ်ႈတူၺ်းထႅဝ်ၼႆႉလူး ၼႆႉၸမ်လိူဝ် ၸမ်တူၼ်ႈမႆႉယႂ်ႇလိူဝ်။ မီးႁေႃပထၢၼ်းၽွၼ်းထႅင်ႈသွင်ဢၼ် ၶွင်လႃႈတၢၼ်းယူႇ။ ဢၼ်ၼၼ်ႉပဵၼ်ၶွင်ၵွတ်ႉထိၵ်ႉဢၼ်ၼၼ်ႉၼႃႇ ၵႂႃႇလႅၵ်ႈမႃးဝၼ်းၼၼ်ႉ ၶႃႈၵႂႃႇလႅၵ်ႈမႃးဝၼ်းၼၼ်ႉၼၼ်ႉ ဢၼ်ၶႃႈဢွၼ်ၶိုၼ်ႈဢၼ်တူၺ်းဝၼ်းၼၼ်ႉၼႃႇ။ ႁဵတ်းသင် သွင်သဝ်ပႆႇလႆႈၵႂၢင် ၵႂၢင်ႈၵေႃႈယဝ်ႉ ထႅင်ႈၼႆႉ။ ဢူဝ်ႇၶေႇ မႃးၵဵပ်းဢၼ်ၼႆႉၵေႃႈ ယဝ်ႉဝႃႈၼႃႇ ၵႂႃႇႁေႃပရထၢၼ်းပွၼ်းၶွင်ဢၢႆႈ ပွတ်းလႃႈတၢၼ်ႇၵမ်းၼႃႇ မီးတီႈၼႆႈ တီႈၼႆႈဢႃႈ ဝပ်ႉလူင်းၼႆႉ ဢဝ်ၸမ်လီ။ ၼႆႉတႄႉ တၢင်းၵႂႃႇ မိူၼ်ပိူၼ်ႈလႆႈၶိုၼ်ႈဢႃႈ ယွမ်းပႅၵ်ႇပႅၵ်ႇဢဝ်ၼႃႇ။ ႁူၺ်း မီးတဝ်ႈသူင်ၶၢမ်ႇ။ တဝ်ႈသူင်ၶၢမ်ႇဢႃႈ ႁိၼ်သီၶၢဝ်ဢႃႈ မၼ်းဝႃႈ ႁိၼ်သီၶၢဝ် လႄႇဝႄႇ 8 လီလူး။ ဢၼ်ၼၼ်ႉ ဢမ်ႇၵႂႃႇၺႃး ၼၼ်ႉယဝ်ႉၼႆၶႃႈ ဝႃႈလႆႈ ဢမ်ႇၵႂႃႇၺႃး ဢၢႆႈႁႅင်ႈ။ မိူဝ်ႈၵႆႈၵႂႃႇၺႃး ဢၢႆႈပီး ဢၼ်ၼၼ်ႉ ဢမ်ႇၺႃး ဢၢႆႈႁႅင်ႈ။ ပၢတ်ႇ လႆႈၶိုၼ်ႈဢႃႈ ၸွမ်းပႅၵ်ႇဢဝ်ၼႃႇ ၶိုၼ်ႈယၢပ်ႇဝႆႉဝၢင်း ပေႃးၶိုၼ်ႈဢမ်ႇၺႃးတၢင်း ဢမ်ႇၺႃးတၢင်းတၼ်ပႅတ်ႈလႄႈ။ ၸတ်းတူၺ်းတၢင်းၼၼ်ႉၵွၼ်ႇ ႁဵတ်းသင်ဝႃႈ ပၢပ်ႇ ဢူၺ်း ဢူၺ်း ဢူဝ်းႁူဝ်း ဢူဝ်းႁူဝ်း ၵတ်းၵႃႈလႃႈ ဢူၺ်း ၵတ်းၵႃႈၵၼ်ၶႄႈလႃႈ ၵတ်းၵႃႈၵၼ်ၶႄႈလႃႈ ပီႈဢူၺ်းဢိူၺ်း ၼႃႇ တေတူၵ်းၵေႃႈလႄႈ ၸႂ်ၶိုၼ်ႈၶၢၼ်ႉမူတ်းယဝ်ႉလႄႈမေႃႈ။ ၼၼ်ႉ ၺႃးတၢင်းတတ်းဢဝ်ၼႆၼၼ်ႉၼေႃႈ။ မႃးသုမ်းၶၢဝ်းယၢမ်း ဢီႇမႃးၵျွၵ်ႉၶႃႈမႃးပူၼ်ႉယဝ်ႉ ပၢပ်ႇ ပူၼ်ႉၼႃႇ ပူၼ်ႉၼႃႇ ၸတ်းတူၺ်းၶွင် မိူၼ်မီးၶွင်မၼ်းၵဵပ်း မီး ၸူမ်းဢႃႈ။ ဢူဝ်ႈ ပီႈႁႃယၵ်ႉယူႇ မူၼ်ႈလူးယူႇ ၼႂ်းတိူမ်းႁၼ်လႃႇဝႃႈ မၼ်းလူတ်ႇတၼ်းယူႇ။ ယၢင်ႇၼၼ် မီးႁႆယႂ်ႇယူႇ ပုၼ်ႉၼႃႇၼၼ်ႉ။ ႁႆယႂ်ႇဢိူၺ်း။ ဢေႃႈ ၼၼ်ႉၵေႃႈ တၢင်းတၼ်ၼႆႉၶႃႈ။ ၼႆႉၵေႃႈ တၢင်းတၼ်ၶႃႈ။ လူင်းၵႂႃႇၼႆႉ တူၵ်းၵႂႃႇယဝ်ႉၶႃႈ။ ပၢတ်ႈ။ လၢႆးဢဝ်ၶိုၼ်းလႆႈမႃးပွင်ၼႆၵေႃႈ ၽႂ်ယၢမ်ႈၶိုၼ်ႈၵႂႃႇပွၵ်ႈၼေႃႈ ဢေႃႈၼႃႇ။ တၢင်ႇပုၼ်ႉၼႃႇ ၵႂႃႇၵျွၵ်ႉၵႂႃႇပၢႆႇပုၼ်ႉၼႃႇ ဢဝ်ၼႆႉ ပဵၼ်တၢင်းတၼ်ၼၼ်ႉၼႆႉ။ ၶႃႈမႃးတူၺ်း ၽိူဝ်ႇမီးၶွင်ပၼ်ၵဵပ်းဝႆႉ။ ဢေႃႈ မီး။ ႁိူၺ်း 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 ၸႂ်ယဵၼ်ၼေႃႈ။ သတိၼႃႇၶႃႈ တူၵ်းတႄႉ လႆႈၶိုၼ်ႈမႃးမႂ်ႇ။ လုၼ်ႈၵေႃႈၼမ် ၶႃႈဢမ်ႇလႆႈၸႂ်ႉ။ တိုၵ်ႉမီးၵူၼ်းမႃးၵဝ်ႉၼႃႇ။ ဢူဝ်ႈ တဵမ်ပူၼ်ႉဢဝ်။ ဢၼ်ၼႆႉ ၶီႇမႃးၵျွၵ်ႉဢဝ်လီၵႂႃႇ ပေႃးဢမ်ႇပူၼ်ႉ ပေႃးဢမ်ႇပူၼ်ႉ ၶၢၼ်ႉမႃးမႂ်ႇ။ ႁိူၺ်း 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 ငႃႈလႆႈတူၵ်းဢဝ်ဢႃႈ ၸႂ်ဝႃႈၶိုၼ်ႈၶၼ်မူတ်းဢႃႈ။ ၶိုၼ်ႈၵႂႃႇသိုဝ်ႈသိုဝ်ႈဝႃႈ မီးတၢင်းငွၵ်းဢဝ်ယဝ်ႉၼႆ ယၢင်ႇၼႆႉ။ ဢူဝ်ႇၶေႇ မီးၽွၼ်းပၼ်လိူဝ် လူင်ႉၸႂ်ဢဝ်ဝႃႈ။ တင်ႈဢၢႆႈထႅမ်ဝႆႉဢိတ်းၼေႃႈ။ ႁႂ်ႈၼမ်ႉမၼ်း သၢင်ႈဝႆႉၽွင်ႈဢၼ်ၼၼ်ႉၼႃႇ ၵေႃႈလူဝ်ႇၸႂ်ႉႁဵတ်းၶူတ်ႉပီႈႁႆႈဢၼ်ၼၼ်ႉ။ ၽႃႇရၵိတ်ႉပီႈႁႆႈဢႃႈ ပိဝ် ဢေႃႈ တၢင်းတၼ်ၼႃႇဝႃႈ ဢူဝ်ႈ ဝႃႈ ဢေႃႈ ပိုၼ်ႉၸႂ်ၸၢင်ႈ ၼႆႉ တၢင်းတၼ်ၼႃႇ။ မိူဝ်ႈၵႆႈမီးတၢင်းၵႂႃႇတၢင်းတၢင်းဢၼ်ၼၼ်ႉၼႃႇ ၼႆႉၶႃႈ ဢမ်ႇလႆႈၵႂႃႇၵေႃႈ ဢမ်ႇၵႆႈမႃးၵႃႈ ၶိုၼ်ႈၼင်ၼိူဝ်လႆႈၵွၼ်ႇ။ မႃးလႅၵ်ႈမႁႃလုၼ်းလႃးတၢၼ်း။ ဢူဝ်ႇၶေႇ ၶိုၼ်ႈမႃးဢဝ် လႅၵ်ႈၼႆႉ။ မႁႃလုၼ်းၶွင်လႃးတၢၼ်း လႆႈဢဝ်ဢႃႈ။ တေၽိူမ်ႉယၢင်ႇႁူမ်ႈမႃးလႆႈဢၼ်တူၺ်း။ မႃးၸူမ်းဝူင်းၸူမ်းဝိဝ်းလႆႈယိၼ်းလူး။ ဢၼ်ႁႆၽိူင်းယၵ်ႉ မႃးဝႆႉၽဝ်တူၼ်ႈမႆႉၶမ်းလူင်ၼႆႉ။ ဢၼ်ၽွတ်ႈဢၼ်ပုၼ်ႉၶႃႈၵႂႃႇပၼ်ၵႆ မႁႃႁေႃပထၢၼ်းၽွၼ်း ဢူဝ်ႈ တၢင်းပုၼ်ႉၵေႃႈမီးသွင်သဝ်လႃႇဝႃႈ။ ၶၢင်ႈပုၼ်ႉၵေႃႈ မီးထႅင်ႈသွင်ႁေႃ သွင်သဝ်။ မီးၼႂ်းၼမ်ႉပၢင်ႇလၢႆႇသဝ် ယၢင်ႇၼႆႉ ၼႂ်းပုၼ်ႉယဝ်ႉ။ ၼၼ်ႉဢေႃႈ ၶႃႈပႆႇလႆႈၵႂႃႇပွင်ၼၼ်ႉၼႃႇ ပႆႇႁၼ်တၢင်းၵႂႃႇၼၼ်ႉၼႃႇ။ မီးၼမ်ႉဢဝ် ၵဵမ်းၼႆႉ လုၺ်းၼမ်ႉလႆႈလူး ဢႅပ်ႇလႆႈမုတ်းလိၼ်ၵႂႃႇဢဝ်။ ဢူဝ်ႇၶေႇ လူင်းၵႂႃႇ မၢင်ဢၢႆႈၶေႃႉတၢင်းတႂ်ႈၼၼ်ႉၼႃႇ ဢၢႆႈၶေႃႉ မီးတၢင်းလူင်းၵႂႃႇထႅင်ႈ ဢႅပ်ႇၸႂ်တီႈၼႆႈဝႃႈ။ ပၢမ်ႇ ပឹង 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 တုမ်ႉ တဵမ်တဵမ်တိၼ်။ ဢေႃႈ ပိုတ်ႇၽၢႆႇၼႆႉၵေႃႈဢမ်ႇလႆႈ။ ၵမ်းၼႃႇ ယွၼ်ႉၵႂႃႇလၢႆႈလုၼ်းလၢတ်ႈဢၼ်ၼႆႉၼႆႉ ၽိူမ်ႉယင်း ဢႃႇ လိုမ်းလၢႆႈမႃးၵႂႃႇ ထူတ်ႉထီး။ မႁႃလုၼ်း မႁႃလုၼ်း။ ဢေႃႈ ၽလင်းၵၢႆ။ ၽိူမ်ႉလိူတ်ႈဢေႈ ၽိူမ်ႉမႃႇၼႃႇဢေႈ ၽလင်းၵၢႆသုင်သုတ်းဢေႈ။ ၼၵ်းလႄႈ ဢဝ်လုၼ်းၵွတ်ႇထိၵ်ႉလီၵႂႃႇ။ ဢဝ် ၼၵ်းဢဝ်လႃႈ။ သမ်ႉၼႃႇၶႃႈတူၺ်း ၶႂၢမ်းၶျမ်းၼၢၼ်း 27 ၶႂၢမ်းၶႅင်ၵႅင်ႇ 43 ပေႃးၶႃႈလၢႆႈ တေယွမ်းလူင်းၵႂႃႇႁိုဝ်။ ၶႂၢမ်းၶျမ်းၼၢၼ်း 27 ၵေႃႈ တၢၼ်ႇၵဝ်ႇဝႆႉလူးၼႆႉ ယင်းဝႃႈ။ ၼၵ်းတိၵ်းတိၵ်း မႅင်ၵေႃႈဢမ်ႇႁူႉ မၼ်းၵေႃႈယင်းဢမ်ႇၼၵ်းဢႃႈ။ ယေး။ လူင်းၵႂႃႇတၢင်းလႂ်ဝႃႈ။ ဢၢတ်ႇၸပႅၵ်ႇၼႆယဝ်ႉ။ ပိုင်ႈ ဢူၺ်း ထလူမ်ႇ ထလူမ်ႇလူင်းၸူၼ်လႆႈ။ ဢဝ်တူၵ်းမႃးတၢႆၼႆဝႃႈ။ ဝႅၼ်ဢမ်ႇၺႃးသိုဝ်ႉ ႁႂ်ႈတူၵ်းမႃးတၢႆပႅတ်ႈၼႃႇ။ ႁၼ်တၢင်းလူင်းတွင်ဢဝ်လႃႈႁမ်ႉ။ ဝႅၼ်လူင်းဢႃႈ ၸိူင်ႉၼၼ်ၼႃႇ တေႃႈ ၸႂ်ႈဢဝ်ဢႃႈ။ ပပ်ႉ ဢေႃႈ ၶႂ်ႈဝႅၼ်ၵႂႃႇတေႃႇဢီးလွင်ႈ လုၼ်းၶႃႈၼမ်မႃးၼမ်။ ဢူၺ်း ဢဝ် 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 ဢဝ်။ ယႃႇဝၢင်းယၢဝ်းၼႃႇ ယွင်ႈမီးပွတ်းလဵဝ်။ လွၼ်ႉဢဝ်ဢႃႈ ဢုၼ်ႇတုတ်ႉတုတ်ႉဢဝ်ဢႃႈ။ ၶႃႈႁူႉ မီးပွတ်းလဵဝ်ဝႄႈ။ လႅၼ်ႈၵႂႃႇၵႂႃႇဝႅၼ်ႈဢဝ်ဢိူဝ်ႈ။ ၵဝ်ၵႄႈ ၵႂႃႇႁိုဝ်လၢႆ ယႃႇတၢႆၵမ်းၼႆႉ။ ၵၢမ်ႇလီမၼ်း မိူဝ်ႈၵႆႈဢဝ်ယဝ်ႉ။ ၸဵမ်ပႅတ်ႈ။ ဢူၺ်း ငၢတ်ႈဢေႈ။ ႁိူၺ်း ၸႂ်ႁၢႆမူတ်းလႄႈ လုၼ်းပဵၼ်သႅၼ်မေႃႈ။ ၼႆႉၼႃႇ ၼႃႇ လူဝ်ႇလႅၼ်ႈၵႂႃႇဢဝ်ၼႃႇ။ ဢူဝ်ႇၶေႇ လႅၼ်ႈၵႂႃႇထႅင်ႈၵမ်း ပၢပ်ႈ တူၵ်းၵႂႃႇတၢႆမႃး။ ၵဝ်ၵျႃႉ။ ဢူၺ်း ႁၼ်တၢင်းပိုတ်ႇ ၵႂႃႇပိုတ်ႇၽၵ်းတူႁႄႉ။ ဢႅပ်ႇၸႂ်ဝႃႈ။ ၽၵ်းတူလွၵ်ႉဝႆႉမိူၼ်ၵၼ်ၶႃႈ။ ၶိုၼ်းၼႃႇ ပိုတ်ႇဝႆႉ ဝႃႈတၢႆလႄႈ လႆႈမႃးၶူဝ်လႆၼႆႉလႄႈ လႆႈဝႅၼ်မႃးယၢပ်ႇ။ ၸႂ်တႄႉ။ ဢူဝ်ႇၶေႇ ငၢႆႈဢိတ်းၼႆႉၼႃႇ။ ၶၢင်ႈၼႆႉၵေႃႈ လူင်းဢႃႇတီႇၶူဝ်လႆၼႃႇ။ ပီႈယူႇယၢဝ်းယၢဝ်း သပၢႆးၸႂ်။ မႃးၶုတ်းဢၢႆႈ ဢူဝ်ႈ လႆႈၶွင်လူၼ်ႉထႅင်ႈဝႃႈ။ ဢဝ် လူတ်ႇလူင်းဢႃႈ ထႅင်ႈဢႃႈဝႃႈ။ ဢူၺ်း ပႆႇထိုင်ဢၢႆႈၶွင်ဢၼ်ၼႆႉပေႃးၼႃႇ။ ယႃႇဝၢင်းထိုင်ဢဝ်ၼႃႇ။ ဢဝ်ၵေႃႈ တင်ႈမႃးၵႆႉၵႆႉ မၼ်းယႃႇဝႃႈ။ ႁႂ်ႈတူၺ်း မၼ်းၶႃႈမႃးၵဵပ်းမႃးၵႆႉ။ ၵမ်းယွၼ်းၶိုၼ်ႈမိူဝ်းၼင်ႈထႅင်ႈၵမ်းၼေႃႈ။ ၵၢင်တၢင်းဝႆႉ။ ၸႂ်လုၼ်းပႅတ်ႈၵွၼ်ႇၵူၺ်း ၵေႃႈၵႂႃႇႁၢႆဝႅတ်ႉသေလၢႆ။ ဢပ်ႉလႄႇဝႄႇပႅတ်ႈၵွၼ်ႇ။ ဢပ်ႉယၢင်ႇလီ ဢပ်ႉလိူတ်ႈဢႃႈ ဢပ်ႉၶႅင်ႁႅင်းဢႃႈ။ 40 ၶူတ်ႉယဵၼ်ႇ။ သူၼ်ၸႂ် သူၼ်ၸႂ် လႅၼ်ႈ လႅၼ်ႈ လႅၼ်ႈ။ ဢဝ် တူၵ်းတၢႆၼၼ်ႉၼၼ်ႉ ငိူဝ်ႈလိူဝ်။ ၵေႃႈလႆႈမီးၵေႃႈ ဢမ်ႇလူင်း။ ဢိုဝ်ႈ တၢႆ သီႇငႄႈၵႄႈ သီႇငႄႈၵႄႈ။ မႃးတၢင်းၼႆႉယဝ်ႉတေႃႈ ၸဝ်ႈဝႃႈ ဢူၺ်း ၼုမ်ႇမႃးလူင်းလိၼ်တႅၵ်ႇတႅၵ်ႇၼႆႉ လၢမ်းတူၺ်းတႄႉ ပိုင်ႈ ၸႂ်ႈယဝ်ႉ ၸႂ်ႈယဝ်ႉ လူင်း ၸႂ်ႈယဝ်ႉ ဢူဝ်းႁူဝ်း ၶႃႈလိုမ်းတၢင်းၼႆႉမေႃႈ ထူတ်ႉထီႇ ထူတ်ႉထီႇၼႃႇ တႆးၵေႃႉၶဝ်ၼႃႇ ပဵင်းလႄႈၼႃႇ မွင်းသုမ်းၶၢဝ်းယၢမ်းၵေႃႈ ပိုတ်ႇႁႂ်ႈဝႆးဝႆးၵေႃႈလႆႈလူး ပိုတ်ႇႁႂ်ႈဝႆးဝႆး ပိုတ်ႇႁႂ်ႈယၢင်ႇဢႃႇ ၸၵ်းၵေႃႈ ၶလိပ်ႉဢဝ်ၵေႃႈလႆႈလူး ယႃႇပၼ်တၼ်းလႆႈထူၺ်ႈၸႂ် ၶႃႈဝႃႈလႄႈ ၶႃႈၸၢၼ်ႇတွင်းၽိတ်းမႃး တၢင်းၼႂ်းၼႆႉဝႃႈ ဢၺႃႇၶွင် ဢဝ်ၶႂ်ႈပပ်ႉၸိူင်ႉႁိုဝ်ၵေႃႈ ပပ်ႉပႆမိူဝ်ႈလဵဝ်ၼၼ်ႉလႄႈ ၶဝ်ၵေႃႈ တေမီးၶၢဝ်းယၢမ်းပပ်ႉဢဝ် ၸွႆႈဢိတ်းၼိုင်ႈၶႃႈပီႈ။ ဢူဝ်း တူၺ်း တူၺ်း တႄႉၵေႃႈ ၶဝ်ႁၼ် ဢူဝ်းႁူဝ်း တႄႉ ဢူဝ်းႁူဝ်း။ ဢူဝ်းႁူဝ်း ႁႅင်းၵိူၼ်း။ ဢူဝ်းႁူဝ်း ႁႅင်းၼႃႇၵဵတ်ႇၼႃႇမေႃႈ ႁၼ်လႄႈ။ လဵပ်ႈလွႆး ႁၼ်လႄႈ။ ၶႅၼ်းႁႂ်ႈဢၢႆႈပီႈၵွၼ်ႇ ဢၢႆႈၶေႃႉၼႆႉ ဢၢႆႈၶေႃႉၼႆႉ မႂ်ႇ ဢူၺ်း မႂ်ႇပဵင်းၼႆႉ မၢင်ႁိုင်ဢွင်ႇၵေႃႈၼႆႉ ႁူႉဝႃႈတေဢဝ်ယၢင်ႇမၢင်ဢဝ်မႃးလႅဝ်ၼႆႉ ႁႅင်းမၼ်း မၢင်ႁႅင်း ၵျၢမ်းၼႃႇလႃႈမေႃႈ။ ပီႈဢသဝိၼ်း ဢသဝိၼ်းႁူဝ်ၶၢတ်ႇ ၵေႃႈသွင်ၵေႃႉၵေႃႈ ပႆႇပဵင်း။ ဢၢႆႈၸိၵူင်း တီႈဢသဝိၼ်း လူႉထဵဝ်ႈတေတၢႆ။ ယူဝ်ႉ ပေႃးဝႃႈႁႄႉ ဢူဝ်းႁူဝ်း ဢူဝ်း ၵူၼ်းႁိူဝ်ႉ။ ဢိူဝ်ႈ တၢႆ။ ဢူဝ်ႈ ဝႆႉတၢႆလီ။ ဢူဝ်ႇၶေႇ ယူဝ်ႉ ၶွပ်ႈၸႂ်ယႂ်ႇၼမ်ၶႃႈ ပီႈလူးထဵဝ်ႇႁူဝ်ၶၢတ်ႇ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈဢသဝိၼ်းလူးထဵဝ်ႇ။ ဢူဝ်ႈႁူဝ်ႈ မၢင်ၼင်ႇႁိုဝ်ဢမ်ႇပႄႉလူး ပေႃးလႆႈၸတ်းၶလိပ်ႉဝႆႉၵမ်းၵွၼ်ႇမေႃႈ။ လၢပ်ႇၼၵ်ႉလႃႈ ထႅပ်ႈၽၸဝ်ႈ ပဵၼ်ယိူင်ႈႁိုဝ်ဝႃႈ ယိူင်ႈၼႆၼႆႉၼႃႇ။ ၼႆဝႆႉ သၢႆသတ်ႉထႃး။ ဢူဝ်ႇၶေႇ ၶႃႈတေဢွၵ်ႇၵႆၵွၼ်ႇၼေႃႈ ဢွၵ်ႇၵႆ ၵႆတတ်းၶလိပ်ႉၶႃႈ။ ဢူဝ်ႇၶေႇ ၽွၼ်းၼႆႉၶႃႈ ၵႂႃႇလႅၵ်ႈမႃး ပႆႇတၼ်းလႆႈႁႃပီႈရူဝ်ႇၸေႇဢဝ်ၼႃႇ ၶလိပ်ႉၼႆႉ ယၢဝ်းၼႃႇဝႃႈ ၶႃႈယွၼ်းတတ်းၶလိပ်ႉဝႆႉတီႈၼႆႈၵွၼ်ႇၼႃႇ။ ဢူဝ်ႇၶေႇ မႂ်ႇသုင်ၶႃႈ ပၢႆး။